မႄႉၵူင်ႈ မႄႉၵူင်ႈ သရႃႇဢႃႇ ၶႃႈၼေႃႈ။ ၵမ်းၼႆႉ ႁဝ်းမႃးဢၢၼ်ႇၸွမ်းၵၼ်ၶႃႈ။ သရႃႇဢႃႇတႄႉ ႁဝ်းသွၼ်ယဝ်ႉၵႂႃႇယဝ်ႉၶႃႈၼေႃႈ။ ၶေႃႈ ဢႃႇ ငေႃႈ ၶၢင်ႈ ၶေႃႈ ဢႃႇ ငေႃႈ ၶၢင်ႈ ၶၢင်ႈ ပွင်ႇဝႃႈ ၵၢင်ၶႃႈၼေႃႈ ၶၢင်ႈ။ ဝေႃႈ ဢႃႇ ငေႃႈ ဝၢင်ႈ ဝေႃႈ ဢႃႇ ငေႃႈ ဝၢင်ႈ ဝၢင်ႈ ၵေႃႈပွင်ႇဝႃႈ ဝၢင်းၵူၺ်းၶႃႈၼေႃႈ။ ဢေႃႈ တႅမ်ႈဝႆႉတီႈၼႆႈၶႃႈၼေႃႈ ဝၢင်ႈ ပွင်ႇဝႃႈ ဝၢင်း။ ၶျေႃႈ ဢႃႇ ငေႃႈ ၶျၢင်ႈ ၼႆႉမၼ်းၽိတ်းဝႆႉၶႃႈၼေႃႈ။ ၼႆႉပဵၼ် မၼ်းပဵၼ်တူဝ်ၼႆႉၶႃႈၼေႃႈ။ ၶျေႃႈ ဢႃႇ ငေႃႈ ၶျၢင်ႈ ၶျေႃႈ ဢႃႇ ငေႃႈ ၶျၢင်ႈ မႆႉထူဝ်ႇ ၶျၢင်ႉ ၶျေႃႈ ဢႃႇ ငေႃႈ ၶျၢင်ႈ မႆႉထူဝ်ႇ ၶျၢင်ႉ ပွင်ႇဝႃႈ ၸၢင်ႉၶႃႈၼေႃႈ ၶျၢင်ႉ။ လေႃႈ ဢႃႇ ငေႃႈ လၢင်ႈ မႆႉထူဝ်ႇ လၢင်ႉ လေႃႈ ဢႃႇ ငေႃႈ လၢင်ႈ မႆႉထူဝ်ႇ လၢင်ႉ လၢင်ႉ ပွင်ႇဝႃႈ လၢင်ႉၶႃႈၼေႃႈ။ လေႃႈ ဢႃႇ ငေႃႈ လၢင်ႈ မႆႉထူဝ်ႇ လၢင်ႉ လၢင်ႉ ၼႆႉၵေႃႈ ပွင်ႇဝႃႈ လၢင်ႉၶႃႈၼေႃႈ။ ဢေႃႈၶႃႈ ၶေႃႈ ဢႃႇ ငေႃႈ ၶၢင်ႈ ဝေႃႈ ဢႃႇ ငေႃႈ ဝၢင်ႈ ၶျေႃႈ ဢႃႇ ငေႃႈ ၶျၢင်ႈ မႆႉထူဝ်ႇ ၶျၢင်ႉ လေႃႈ ဢႃႇ ငေႃႈ လၢင်ႈ မႆႉထူဝ်ႇ လၢင်ႉ လေႃႈ ဢႃႇ ငေႃႈ လၢင်ႈ မႆႉထူဝ်ႇ လၢင်ႉ ၵေႃႈပွင်ႇဝႃႈ လၢင်ႉၶိုၼ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယႃႇပေလိုမ်းၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။